တၢင်းႁူႉဢၼ်ၵဝ်ၸဝ်ႈ လႆႈတူဝ်ထူပ်းသေႁၼ်မႃးၼၼ်ႉ ၵဝ်တေၸႅၵ်ႇၽႄပၼ်သူၸဝ်ႈ။ ၼိူဝ်သဵၼ်ႈတၢင်းၼႆႉ ၸိူဝ်းသူတေပဵၼ်တပႄးၸုပ်ႈဢွၼ်တၢင်း။ လႆႈဝႃႈၵုသူဝ်ႇႁဝ်းလီတႄႉယဝ်ႉၶႃႈ။ လွင်ႈဢမ်ႇႁူႉၼႆႉ ႁဵတ်းႁႂ်ႈပဵၼ်တုၵ်ႉၶ၊ ယိင်ႈဢမ်ႇႁူႉ ယိင်ႈၶႅၼ်းၶမ်ၸႂ်။ လေႃးၽ တေႃးသ မေႃးႁ လွင်ႈသီႈၵေႉၵၼ် လွင်ႈတၢင်းၵူဝ် ၸိူဝ်းၼႆႉ ပဵၼ်ငဝ်ႈႁၢၵ်ႈၶွင်လွင်ႈဢမ်ႇႁူႉ။ မႃႇယႃႇၽၢမ်းတႃ ဢၼ်ၸၼ်ဢဝ်ၸႂ်ႁဝ်းၼၼ်ႉ မၼ်းမီးသွင်ၽၢႆႇ။ ႁႂ်ႈယူႇၼႂ်းၵၢင် မိူၼ်ၸိူင်ႉၼင်ႇလၢဝ်ၶူင်း။ ယႃႇႁႂ်ႈတူဝ်ၸႂ်ဢိုပ်းယၢၵ်ႈ၊ ၵူၺ်းၵႃႈ တေဢမ်ႇလႆႈၸွမ်းၸႂ်ၵိလေႇသႃႇ။ တေလႆႈၸုၵ်းမၼ်ႈၼႂ်းၵၢင်။ ပေႃးႁူႉထိုင် လွင်ႈႁုၵ်ႉႁၢႆႉမႃႇယႃႇယွၵ်ႇၸႂ်ၼၼ်ႉၸိုင် လွင်ႈၶမ်ၸႂ်ၵေႃႈ တေယူတ်းႁၢႆၵႂႃႇ။ ႁဝ်းတေႁူႉႁၼ် လွင်ႈတၢင်းႁၵ်ႉလႄႈ ယွမ်းႁပ်ႉမၼ်းလႆႈ။ ပၢႆးဝူၼ်ႉသွင်လွင်ႈၼႆႉ မၼ်းမိူၼ်ၵၼ်ၵူၺ်း။ ပေႃးမီးပၢႆးဝူၼ်ႉလီၵေႃႈ ႁဝ်းတေဢမ်ႇၸင်းၽႂ်လႆႈယဝ်ႉ။ ပဵၵ်ႉသမ်ႉဝႃႈ ပိူၼ်ႈႁဵတ်းႁၢႆႉတီႈႁဝ်း ႁဝ်းၵေႃႈတေဢမ်ႇမီးၸႂ်ၸင်းၶဝ်။ ႁဝ်းဢမ်ႇၸင်းၶဝ်ၵူၺ်းဢမ်ႇၵႃး ႁဝ်းယင်းတေလဵပ်ႈႁဵၼ်းတူၺ်းၵူၼ်းၵေႃႉၼၼ်ႉ ဝႃႈမီးဢီႈသင်ႁုတ်ႉမၼ်းဝႆႉၼႂ်းလေႃးၵီႇ။ ပေႃးၽၵ်းတူတၢင်းႁူႉၽုၺ်ႇယဝ်ႉၸိုင် ပုၼ်ႈတႃႇႁဝ်းၼႆႉ တေၵိုတ်းလိူဝ်ဝႆႉတၢင်းဢီးလူဢၼ်လဵဝ်ၵူၺ်းယဝ်ႉ။ တၢင်းဝူၼ်ႉၼႆႉ ၸၢင်ႈပဵၼ်မႃႇယႃႇၽၢမ်းတႃၼႂ်းသမႃႇထိႁဝ်း။ ႁႂ်ႈမေႃဢဝ်ပၺ်ႇၺႃႇသေ ထတ်းသၢင်ယူင်းတူၺ်းၵွၼ်ႇ ၸင်ႇတေႁူႉဝႃႈ တၢင်းဝူၼ်ႉၼႆႉ မီးၼႂ်းတူဝ်ၵူၼ်းႁဝ်းၵူႈၵေႃႉ လႄႈ မၼ်းၸၢင်ႈႁဵတ်းႁႂ်ႈႁဝ်းထၢင်ႇၽိတ်းထၢင်ႇပိူင်ႈၼႂ်းၸၢတ်ႈပၢၼ်။ ၵူၼ်းႁဝ်းၼႆႉ ၵွပ်ႈဢႃႇယုင်ႇသေ ၸၢင်ႈပဵၼ်ၵႂႃႇၵူႈၸိူဝ်ႉၵူႈလွင်ႈ။ လေႃးၽ လွင်ႈၸႂ်ႁွႆႈၸပ်း လႄႈ လွင်ႈၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉ မတ်ႉႁဝ်းဝႆႉ။ တူင်ႇဝူင်း လွင်ႈတၢင်းၵိူတ်ႇ လႄႈ လွင်ႈတၢင်းထဝ်ႈ၊ လွင်ႈတၢင်းၸဵပ်း လႄႈ လွင်ႈတၢင်းတၢႆ ႁဵတ်းႁႂ်ႈတၢင်းဝူၼ်ႉ ထင်လိုၵ်ႉဝႆႉယူႇၼႂ်းၸႂ်ႁဝ်း ၽင်လိုၵ်ႉလိုၵ်ႉ ဢမ်ႇဢွၵ်ႇၵႂႃႇတၢင်းလႂ်လႆႈ။ လူဝ်ႇတႅပ်းပႅတ်ႈ လွင်ႈၽၢမ်းတႃၼၼ်ႉ ႁႂ်ႈလႆႈသေၵွၼ်ႇ။ မိူဝ်ႈႁဝ်းဢွၵ်ႇပူၼ်ႉတီႈလွင်ႈၽၢမ်းတႃလႆႈ ၸၢတ်ႈပၢၼ်ႁဝ်းၸင်ႇတေလွတ်ႈလႅဝ်း လႄႈ တေဢမ်ႇၺႃးၶၢင်ထႅင်ႈ။ ပေႃးဝႃႈမီး သီႇလ သမႃႇထိ လႄႈ ပိင်ႇၺႃႇ။ ဢရိယသတ်ႉၸႃႇၼႆႉ ပဵၼ်လွင်ႈတႄႉ။ ၶေႃႈၼိုင်ႈ ပေႃးၵိူတ်ႇမႃးၵေႃႈ တၢင်းတုၵ်ႉၶ တေၸပ်းၸွမ်းႁွမ်းပႆႁဝ်း မိူၼ်ၵေႃႉငဝ်း။ ၶေႃႈသွင် လွင်ႈတၢင်းဢၼ်ႁဵတ်းႁႂ်ႈပဵၼ်တုၵ်ႉၶ ပဵၼ်လွင်ႈၵမ်မၼ်ႈဝႆႉသေဢၼ်ဢၼ် ဢမ်ႇယွမ်းပွႆႇ။ တီႈတႄႉမၼ်း ဢမ်ႇမၼ်ႈၵိုမ်းသင်၊ လၢႆးၵႄႈလိတ်ႈမၼ်းသမ်ႉပဵၼ်။ ၶေႃႈသၢမ် ဢၼ်လမ်ႇလွင်ႈ ႁဝ်းတေလႆႈပွင်ႇၸႂ်လွင်ႈတုၵ်ႉၶၼၼ်ႉသေၵွၼ်ႇ။ ႁႂ်ႈၸုၵ်းမၼ်ႈၼိူဝ်သဵၼ်ႈတၢင်းသၢႆၵၢင် လွင်ႈသင်ၵေႃႈယဝ်ႉ ဢၼ်ၶဝ်ႈမႃးၸူးႁဝ်းၼၼ်ႉ ဢမ်ႇဝႃႈပဵၼ်လွင်ႈလီႁိုဝ် ပဵၼ်လွင်ႈၸႃႉၵေႃႈယႃႇ ႁႂ်ႈယၼ်မၼ်ႈယူႇၼႂ်းၵၢင်ပႅၼ်ပေႈသွင်ၽၢႆႇ။ ၶေႃႈသီႇ တုၵ်ႉၶတၢင်းလူင်ၼႆႉ တေတႅၵ်ႇႁၵ်းၵႂႃႇၼိူဝ်သဵၼ်ႈတၢင်းၼႆႉသေ သူၸင်ႇတေဢွၵ်ႇပူၼ်ႉလွတ်ႈလႆႈဢိူဝ်ႈ။ ၼႆႉပဵၼ်သဵၼ်ႈတၢင်းၸိူင်ႉႁိုဝ်ၶႃႈ။ ၼႆႉပဵၼ်သဵၼ်ႈတၢင်းမၵ်ႉၵၢင်ႇပႅတ်ႇပႃး။ ပေႃးပူၼ်ႉသဵၼ်ႈတၢင်းၼႆႉယဝ်ႉ ပိင်ႇၺႃႇလီ တၢင်းဝူၼ်ႉလီ လၢတ်ႈၸႃလီ ႁဵတ်းလီ ႁႃလဵင်ႉသၢႆၸႂ်လီ မီးတၢင်းၶတ်းၸႂ်လီ မီးသတိလီ လႄႈ ၵမ်းလိုၼ်းမီးသမႃႇထိလီ။ ၵဝ်ၸဝ်ႈပဵၼ်ပုတ်ႉထ။ बुद्धं शरणं गच्छामि। ၸဝ်ႈပဵၼ် သႃႇသၼႃႇ။ Dhammaṃ saraṇaṃ gacchāmi. သဵၼ်ႈတၢင်း ဢၼ်ၵဝ်ၸဝ်ႈႁူႉႁၼ် တေပဵၼ်သဵၼ်ႈတၢင်းလွတ်ႈလႅဝ်း တွၼ်ႈတႃႇဝေႇၼေႇယသတ်ႉတဝႃႇတင်းသဵင်ႈ။ Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi.